ၸဝ်ႈၵဝ်ႇမေႃၸႂ်ႉတိုဝ်းၽူင်းယဝ်ႉ ၸဝ်ႈၵဝ်ႇပႃႇႁူႉၸၵ်းတူဝ်ၶိူင်ႈသၢမ်ဢၼ်ၼႆႉယူႇၶႃႈႁိုဝ်။ ဢေႃႈၶႃႈ မႂ်ႇသုင်ၶႃႈ။ သင်ၸိူဝ်ႉပီႈၼွင်ႉၶဝ်ပႆႇႁူႉၼႆ ႁဝ်းၶႃႈဢွၼ်ၵၼ်ၵႂႃႇလဵပ်ႈႁဵၼ်းတူၺ်း DeepSeek၊ ChatGPT၊ Google Gemini တူဝ်ၶိူင်ႈသၢမ်ဢၼ်ၼႆႉၸွမ်းၵၼ်ၶႃႈၼေႃႈ။ တူဝ်ၶိူင်ႈသၢမ်ဢၼ်ၼႆႉ တေၸွႆႈႁႂ်ႈၸဝ်ႈၵဝ်ႇၶူၼ်ႉႁႃလႆႈ လွင်ႈဢၼ်ၸဝ်ႈၵဝ်ႇၶႂ်ႈႁူႉ လႄႈ လွင်ႈဢၼ်ၸဝ်ႈၵဝ်ႇဢမ်ႇႁူႉ။ ဢၼ်ၸဝ်ႈၵဝ်ႇတွင်ႈထၢမ်ၼၼ်ႉ ၶဝ်တေတွပ်ႇပၼ်လႆႈၵူႈလွင်ႈ လႄႈ ၼႂ်းၶဝ်သၢမ်ဢၼ်ၼၼ်ႉ ဢၼ်ၶႃႈၶႂ်ႈၸႂ်ႉတိုဝ်းလႄႈ ဢၼ်လူင်ႈၼႅၼ်ႈၼဵၵ်းတႆးလီၼၼ်ႉ တေပဵၼ် Google Gemini။ ဢေႃႈၶႃႈ ၶႃႈတေမႃးတွင်ႈထၢမ်ၼႄ ပီႈၼွင်ႉၶဝ် လၢၼ်ႉၽူင်း ဢၼ်မီးတီႈၼႂ်းဝဵင်းၼမ်ႉလၼ်ႈၼႆႉၶႃႈၼေႃႈ။ ပႂ်ႉတူၺ်းၸွမ်းၵၼ်ဝႃႈ မၼ်းတေတွပ်ႇမႃးၸိူင်ႉႁိုဝ်ၼႆၶႃႈ။ ဢေႃႈၶႃႈ မၼ်းၵေႃႈတွပ်ႇမႃးပၼ်ၸိူင်ႉၼင်ႇပီႈၼွင်ႉၶဝ်ႁၼ်ၼႆႉၶႃႈၼေႃႈ။ မၼ်းယင်းတေသပ်းလႅင်းၼႄပႃးဝႃႈ လၢႆးတၢင်းလိူၵ်ႈသိုဝ်ႉၽူင်းၼႆႉ ၵိုင်ႇလီလိူၵ်ႈသိုဝ်ႉၽူင်းမဵဝ်းႁိုဝ် သႅၼ်းလႂ်ၸိူင်ႉႁိုဝ်ၼႆၵွၼ်ႇၶႃႈ။ ၶႃႈၵေႃႈၶိုၼ်းထၢမ်ဝႃႈ လၢၼ်ႉၽူင်းၸၢႆးၸၢႆးၼႆႉ မီးတီႈႁိမ်းလႂ်ၼႆ မၼ်းၵေႃႈတွပ်ႇမႃးပၼ် ၼင်ႇဢၼ်လႆႈႁၼ်ၼႆႉၶႃႈၼေႃႈ။ တူဝ်ၶိူင်ႈၸိူဝ်းၼႆႉ ၶႃႈယုမ်ႇဝႃႈ မီးၽွၼ်းလီလႄႈ တေၸွႆႈထႅမ်ႁႂ်ႈႁဝ်းၶႃႈငၢႆႈလူမ်ၸႂ် တႃႇႁဝ်းၶႃႈတေၶူၼ်ႉႁႃ လႄႈ တွင်ႈထၢမ်ဢၼ်ႁဝ်းၶႃႈဢမ်ႇပွင်ႇၸႂ်ၸိူဝ်းၼၼ်ႉၼႆ ၶႃႈယုမ်ႇဝႃႈ တူဝ်ၶိူင်ႈသၢမ်ဢၼ်ၼႆႉ တေၸွႆႈထႅမ်ပၼ် ဢၼ်ပီႈၼွင်ႉၶဝ်ၶႂ်ႈႁူႉၶႂ်ႈႁၼ်ၼၼ်ႉလႄႈ ၸင်ႇလႆႈဢဝ်မႃးၵပ်းသိုပ်ႇၼႄယူႇၶႃႈ။ ၶွပ်ႈၸႂ်တင်းသဵင်ႈၶႃႈ။